ၸူင်ႈၵႂႃႇၵဵပ်းၽၵ်းၶဵဝ် ဝၢႆးပွႆး။ ဢဝ် လူဝ်ႇၵူဝ်ဝႃႈ တၢင်းၼႆႉ ပိူၼ်ႈႁဵတ်းပွႆးၼႆႉ လူဝ်ႇၵူဝ် ပိူၼ်ႈဢွၵ်ႇၵႂႃႇတၢင်းလႂ်ၼၼ်ႉ ဢဝ်မီးတၢင်းယူႇၼႃႇၼေႃႈ။ တၢင်းၼႃႈပုၼ်ႉၼႃႇမႄႈ။ ဢေႃႈ။ ဢွႆႈ လႆႈၵိၼ်ၵၢင်ဝၼ်းၵူၺ်းၶႃႈ။ ၶဝ်ႈလႄႈၵေႃႈ ၵိၼ်ဝၢၼ်။ ဢၼ်ၼၼ်ႉ တၢင်းမိူင်းၵူၼ်းၼႃႇ။ ပေႃးၶၢမ်ႈၼမ်ႉၵႂႃႇၼႆ တေၵႂႃႇတေႃႇၵမ်းလဵဝ်ၼႃႇ။ ဢဝ် ၸင်ႇဝႃႈ ၸင်ႇဝႃႈ တေႁၼ်ယူႇၼႃႇ။ ႁၼ်ၵႃႈ မီးသွင်တီႈလႄႈ။ တီႈၵၢင်ၸွမ်းသူၼ်ၼႆႉ။ ၸႂ်ႈ။ ၵွမ်ႈၵႂႃႇဝႆႉယဝ်ႉဢႃႈ။ ၽႂ်ပၼ်လုၵ်ႈၶႃႈ။ ပိူၼ်ႈၽွၵ်ႈႁဵတ်းၼႆၼေႃႈ။ ပေႃးၼႂ်းတူၼ်ႈမၢၵ်ႇၶီႈၼူၼႆႉၼႃႇ။ ၸႂ်ႈ မႆႉၶႆႇၵႄႈၼၼ်ႉ။ ၼၼ်ႉၽၵ်းလိူဝ်ဢႃႈ လဝ်ႈၵႄႈ။ ႁၼ်မၼ်းၵေႃႈ ႁဵတ်းၽႅင်ၼႃႇ ၵေႃႈလၢႆၵူၼ်းယူႇဢႃႈ။ တီႈဝႆႉၽိူင်းဢၼ်ၼၼ်ႉ ၵၢင်ၽိူင်း။ ပၢင်တၢႆးၵိၼ်ၼႆႉ ယၢပ်ႇၼႃႇ။ ဢဝ်ၽၵ်းမိူဝ်းၵိၼ်ၼေႃႈ။ ဢဝ်မိူဝ်းၵိၼ်ၼႃႇ ပႃႈၸေး။ ၵၢဝ်ၽၵ်းဢႃႈ ၼၼ်ႉသင် ၶဝ်ႈၵၢဝ်မၼ်းတေဢွၵ်ႇၶူဝ်းၼႆႉၼႆႉ ၶဝ်ဝႃႈ။ ပေႃးၵၢဝ်ဝႆႉၵႃႈ။ ယင်းဢမ်ႇလႆႈလွင်ႈၵႂႃႇၸွမ်းပေႃႈ ယင်းဢမ်ႇၶိုတ်းၼႃႇ။ ဢၼ်ၼႆႉၼမ်ႉပႅง ၼမ်ႉပႅงၸိူဝ်းၼႆႉတႄႉ လိူင်ႈၼႆႉ သူဢမ်ႇႁတ်းဢၢပ်ႇလူး။ ၽၵ်းပၵ်းၶိူင်ႈပေႃႈလိူင်လူးၼႆႉ။ မၢၵ်ႇပၵ်းၼႆႉ ယွၼ်ႉၼဵဝ်ၼဵဝ်ဢႃႈ။ ပႃးလႄႈ တီႈၼုမ်ႇၵူၺ်းၵႃႈ။ ဢူဝ်ႈ လိူဝ်ၽၵ်းၶီႈ ၽၵ်းၵၼ်ၸွၼ် ၽၵ်းၼွႆး ဢူဝ်ႈ ၽၵ်းၼွႆးၵႅင် ၽၵ်းၼွႆးၵႅင်။ ၽၵ်းၵီႈ။ ၼၼ်ႉၼႃႇ ပွၼ်ႈၼႆႉ ဢွၵ်ႇမႃးတၢင်းဢူၺ်းလဵၵ်ႉလဵၵ်ႉၼၼ်ႉၼႃႇ။ ၼၼ်ႉ ဢမ်ႇၸႂ်ႈႁဝ်းယဝ်ႉၼႆႉ။ မၼ်းၶူမ်ဢိူဝ်ႈ။ တီႈႁိူၼ်းမီးတၢင်းႁူၺ်ႈထၢၼ်ႇၼႃႇ ၶႂ်ႈလႆႈမိူဝ်း။ ပေႃး ၸႂ်ႈၶႃႈလၢတ်ႈၵူၺ်းၶႃႈဢမ်ႇဢဝ်။ ဢေႃႈ။ ထူပ်းပၢတ်ႇ ၶွင်ပိူၼ်ႈၼၼ်ႉၼႃႇ ၶႃႈႁိ။